ဢေႃႈၶႃႈ သူတူၺ်းတူၺ်း ႁၢင်ႈမၼ်းၼၢင်းၶႃႈလူး။ မၼ်းပဵၼ်မႅဝ်းတီႈ ၵျွႃးဝႃႈၵျွႃးၶႃႈၼေႃႈ။ သႂ်ၶႂ်ႈလဵၼ်ႈၵေႃႉၵေႃႈလဵၼ်ႈၵေႃႉပိူၼ်ႈ၊ သႂ်ဢမ်ႇၶႂ်ႈလဵၼ်ႈၵေႃႈ မၼ်းတေဢမ်ႇလဵၼ်ႈၶႃႈၼေႃႈ။ မိူၼ်ၵပ်းၵႂၢမ်းထႆးၶဝ်လၢတ်ႈ สวยเลือกได้ ၼႆ ပမၢၼ်ၼၼ်ႉၶႃႈၼႆႉၼေႃႈ။ မၼ်းၼၢင်းၼႆႉၼႃႇ တႄႉႁဝ်းၵေႃႈသမ်ႉ ၽႄတၢင်းႁၵ်ႉမၼ်းၶႃႈၼေႃႈ။ ယွၼ်ႉပိူဝ်ႈႁၵ်ႉပုၼ်ႈတႃႇတူဝ်ၸဝ်ႈၵဝ်ႇ တေသိုဝ်ႉၵိၼ်ၵႃႇၾႄးသူတ်ႇ ၼိုင်ႈၵႅဝ်ႈၼႆႉ ဢမ်ႇမီးငိုၼ်းၶႃႈ။ ၵူၺ်းၵႃႈ ပေႃးဝႃႈပဵၼ်သဵင်ႈလိူၼ်မိူဝ်ႈၼႆႉၶႃႈၼေႃႈ ၵူၺ်းၵႃႈ ဢမ်ႇလိူဝ်လႆႈႁၵ်ႉမၼ်းၼၢင်းၶႃႈၼေႃႈ။ ၵေႃႈလႄႈၵေႃႈ သိုဝ်ႉမႃးဢႃႁၢၼ်ပဵၵ်ႇ တႃႇမၼ်းၵိၼ်ၵွၼ်ႇၶႃႈ။ ပုၼ်ႈတႃႇၵႃႇၾႄးၶႃႈႁဝ်းတႄႉၵေႃႈ ဢဝ်ၵိၼ်ၶူဝ်းၸဝ်ႈၼၢႆးပႆၵွၼ်ႇၶႃႈၼေႃႈ။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေၵိၼ်ၵႃႇၾႄးဢမ်ႇမီးၶႃႈ။ တႄႇဝႃႈ သိုဝ်ႉဢႃႁၢၼ်ပဵၵ်ႇပၼ်ၸဝ်ႈမဵဝ်ႁဝ်းၵွၼ်ႇၶႃႈၼေႃႈ။ ပေႃးႁၼ်မၼ်းၵိၼ်ဢရိမ်ႇဢရွႆႇ ႁဝ်းသမ်ႉၸႂ်လီႁဵတ်းၼႆၶႃႈၼေႃႈ။ ၵူၼ်းၼႆႉၵေႃႈပႅၵ်ႇ ယွၼ်ႉပိူဝ်ႈႁၵ်ႉ ႁၵ်ႉၼမ်ၵေႃႈ တုၵ်ႉၼမ်ၼႆၸိုင်။